သုင်ၶႃႈ မႂ်ႇသုင်ၶႃႈ မႃးႁူပ်ႉၼႃႈၺႃးၵၼ်ထႅင်ႈယဝ်ႉၼႆၶႃႈၼေႃႈ။ တင်း ၼႂ်းတွၼ်ႈလၢႆးၵၢၼ် မၼ်းမိူဝ်ႈၼႆႉၵေႃႈ တေမႃးသွၼ်လူတ်ႇၾွၼ်ႉထႆးၼႆၶႃႈၼေႃႈ။ သမ်လပ်းၵူၼ်းတီႈ တွၼ်ႈတႃႇၵူၼ်းဢၼ်မေႃလိၵ်ႈထႆးၼႆၶႃႈၼေႃႈ ပၼ်တႃႇတေၸႂ်ႉတိုဝ်းၼႆၶႃႈၼေႃႈ။ ဢဝ်ဝႃႈ ၾွၼ်ႉတႆးႁဝ်းတႄႉ မၼ်းမီးဝႆႉၼႂ်းဝႅပ်ႉသၢႆႉၼႆၶႃႈၼေႃႈ။ ပၼ်တႃႇၾွၼ်ႉထႆး ၾွၼ်ႉဢင်းၵိတ်ႉၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၵေႃႈ ၵႂႃႇၸွမ်းၵၼ်ၶႃႈ။ ၾွၼ်ႉထႆးႁၢင်ႈလီလႄႈ ၾွၼ်ႉဢင်းၵိတ်ႉႁၢင်ႈလီၼႆၶႃႈၼေႃႈ။ ၶဝ်ႈၸွမ်း ၶဝ်ႈၵႂႃႇၼႂ်း ၵူးၵိူဝ်ႇၶရူမ်း ၶႃႈၼေႃႈ။ ၶဝ်ႈၵႂႃႇတႅမ်ႈႁႃဝႃႈ font.com ၼႆၶႃႈၼေႃႈ။ F ONT ၼႆၶႃႈၼေႃႈ။ ဢၼ်တင်း font.com ၼႆၶႃႈၼေႃႈ။ တၢင်းၼိူဝ်သုတ်းၼႆၶႃႈၼေႃႈ။ ၼႆၶႃႈၼေႃႈ။ ဢၼ်ၼႆႉပဵၼ်ၾွၼ်ႉၸိူၵ်ႈၼႆၶႃႈၼေႃႈ။ ယဝ်ႉၵေႃႈ တၢဝ်းလူတ်ႇတီႈၼႆႈၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးလူတ်ႇထႅင်ႈ ဢၼ်ႁဝ်းၵျိူၵ်ႈၼၼ်ႉၼႆၶႃႈၼေႃႈ။ ၵျိူၵ်ႈဢၼ်လႂ်ၵေႃႈ တႄႉၵေႃႈ ၶဝ်လိူၵ်ႈဢဝ်ၶႃႈ။ မၼ်းမီးတင်းၼမ်တင်းလၢႆၶႃႈ။ လႃႇပု တေဢဝ်ဢၼ်ၼႆႉႁေ SP တူဝ်ၼႆႉၵေႃႈ ၶႅမ်ႉၶႃႈၼႃႇ လႃႇပု ယဝ်ႉၵေႃႈ တၢဝ်းလူတ်ႇထႅင်ႈၶႃႈၼေႃႈ။ ၵေႃႈ ပႆႇၵျိူၵ်ႈၵေႃႈ ၵႂႃႇတီႈၼႆႈၶႃႈၼေႃႈ။ ၾွၼ်ႉထႆး သတၢႆး ၽလၢတ်ႉ တီႈႁႃၾွၼ်ႉဢၼ်ဝႃႈ သယၢမ်း ၾွၼ်ႉသယၢမ်း။ ၵေႃႈ တေမႃးလူတ်ႇဢၼ်ၼႆႉၶႃႈၼေႃႈ။ ဢႃၶူမ်ႇၼႆႉၶႃႈၼႃႇ။ ၾွၼ်ႉဢႃၶူမ်ႇ။ တွၼ်ႈတႃႇၵူၼ်းတီႈၵျိူၵ်ႈၾွၼ်ႉႁၢင်ႈလီၶႃႈၼေႃႈ။ လိၵ်ႈသတၢႆး တွၼ်ႈတႃႇ ဢၼ်ၼႆႉၾွၼ်ႉထႆးဝႆႉၶႃႈၼႃႇ။ ၵေႃႈဝႃႈၾွၼ်ႉတႆးႁဝ်းၼႆႉ ပိူၼ်ႈ မၼ်းဢမ်ႇမီးလူင်းၼႂ်းဝႅပ်ႉသၢႆႉၼႆႉၶႃႈၼေႃႈ။ ယဝ်ႉၵေႃႈ ဢဝ်လူတ်ႇ ယဝ်ႉၵေႃႈ ႁဝ်းၵေႃႈမႃးၸွမ်းၵၼ် ၶဝ်ႈမႃးၼႂ်းတီႈ AS File Explorer AS File Explorer ၶဝ်ႈမႃးၼႂ်း ၾူဝ်ႇတိူဝ်ႇ ၾေႃး တၢဝ်းလူတ်ႇ ၾူဝ်ႇတိူဝ်ႇ တၢဝ်းလူတ်ႇ ယဝ်ႉၵေႃႈ ၶဝ်ႈမႃးၼႂ်းတီႈဢၼ်ဝႃႈ ၼႆႉၶႃႈၼႃႇ FP ယဝ်ႉၵေႃႈ တႅၵ်ႇၾၢႆႇထႅင်ႈၵမ်းၶႃႈ။ ယဝ်ႉၵေႃႈ FP တႅၵ်ႇၾၢႆႇထႅင်ႈၵမ်းၶႃႈ။ ၼႆႉမီး ၵမ်းၼႆႉ မႃးတႅၼ်းတူၺ်း ၶဝ်ႈၵႂႃႇတီႈဝႅပ်ႉသၢႆႉထႅင်ႈၵမ်း ၶဝ်ႈႁႃဝႃႈ FONTS ၼႆႉၶႃႈၼေႃႈ။ ၶဝ်ႈႁႂ်ႈတႄႉၵေႃႈ ၶဝ်ႈမႃးတႄႉၼႆႉၶႃႈၼေႃႈ။ ၼႆႉၵေႃႈ ႁႂ်ႈတႄႉၵေႃႈ ၶဝ်ႈမႃးႁႃလိူၵ်ႈတူၺ်းၶႃႈၼေႃႈ။ ၶဝ်ႈမႃးႁႃ ၾွၼ်ႉဢၼ်ႁဝ်းၵျိူၵ်ႈၼၼ်ႉၶႃႈၼႃႇ၊ မၼ်းတေမီး ၾွၼ်ႉပႃးၶူတ်ႉ ထမ်ႇမၸၢတ်ႈၼႆႉၶႃႈၼေႃႈ၊ ဝႃႇလႅၼ်ႇထၢႆးၼႆႉ ဝႃႇလႅၼ်ႇထၢႆး ၵဵမ်း သမ်လပ်းၵဵမ်းၼႆႉ ႁဝ်းတေလိူၵ်ႈဢဝ် တူဝ်ၾွၼ်ႉဢၼ်ပဵၼ်ၼႆႉၶႃႈၼေႃႈ၊ ၵဵမ်းၼႆႉၶႃႈၼေႃႈ။ ၼႆႉတေမီးႁၢင်ႈၵဵမ်းဝႆႉၶႃႈၼႃႇ။ ဢၼ်ၼႆႉသမ်လပ်းပဵၼ်ၾွၼ်ႉၵဵမ်းၶႃႈၼႆႉၼႃႇ။ တေလိူၵ်ႈဢဝ်ဢၼ်ၼႆႉၶႃႈၼေႃႈ၊ ဢၼ်ၼႆႉၶႃႈၼႃႇ။ ယဝ်ႉၵေႃႈ မၼ်းမီးတၢင်းၼႆႉၶႃႈၼေႃႈ၊ တၢဝ်းလူတ်ႇၼႆႉၼႃႇ။ ယဝ်ႉၵေႃႈ တၢဝ်းလူတ်ႇၶႃႈ။ ၼႆႉၶႃႈၼေႃႈ၊ LENG ၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈ လႅပ်ႉၾူဝ်ႇတိူဝ်ႇ ဢႅပ်ႉၾူဝ်ႇတိူဝ်ႇ ထႅင်ႈၵမ်း ၼႆႉၶႃႈၼေႃႈ။ ယဝ်ႉၵေႃႈ တၢဝ်းလူတ်ႇၼႆႉၶႃႈ၊ ဢဝ်တႅၵ်ႇၾၢႆႇထႅင်ႈၵမ်းၶႃႈ။ မီးၼင်ႇၼႆၵူၺ်းၶႃႈ။ ပေႃးဝႃႈ ၵျိူၵ်ႈၸႂ်ထုၵ်ႇၸႂ်ၼႆၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၸွင်ႈၶႃႈသေၵမ်းၶႃႈ။ မႂ်ႇသုင်ၶႃႈ။ ၵွၼ်ႇၵၼ်ၺႃးၵၼ်ထႅင်ႈ ၶလိပ်ႉၼႃႈၶႃႈၼေႃႈ။ မႂ်ႇသုင်ၶႃႈ။